မႂ်ႇသုင်ၶႃႈ။ မႃးလူင်းငဝ်းၼႂ်းလွပ်ႈလႅၵ်ႈ ၵေႃႈတေလႆႈပရမၢၼ်းၼႆႉၶႃႈ။ တီႈလုၵ်ႈၶႃႉသၢၵ်ႈသဵၼ်ႈၵႂႃႇ ပရမၢၼ်းမွၵ်ႈ ၸမ်ၸမ် 10 ဝၼ်းၼႆၶႃႈၼႃႇ။ ၵေႃႈလေႃႈဢွၵ်ႇမူတ်းသေ ၶိုၼ်းမႃးလူင်းငဝ်းလွပ်ႈလႅၵ်ႈ ၵေႃႈတေလႆႈပရမၢၼ်းၼႆႉၶႃႈ။ သတၢႆႇမၼ်းၵေႃႈ တေဢွၵ်ႇၵႂႃႇတၢင်းၼႅဝ်းယီႈပုၼ်ႇၼႆၶႃႈၼႃႇ။ တူဝ်လၶွၼ်းၸိူဝ်းၼႆႉၵေႃႈ တူဝ်ယီႈပုၼ်ႇ။ သူၼ်ႇဢၼ်ပဵၼ် ၼႃႈၵၢၵ်ႇဢဵၼ်းယႃႉၶႃႈ ပုၵီႇၼၼ်ႉၵေႃႈ တီႈဝၢင်းဝၢင်းၼၼ်ႉၶႃႈ တေသႂ်ႇၶမ်းဝႃႈလူၺ်းၼႆၶႃႈၼႃႇ။ တေၶဵၼ်ဢဝ် ယဝ်ႉၵေႃႈသႂ်ႇ ႁႂ်ႈမၼ်းမီး ၶႂၢမ်းမၢႆမၼ်းမၢၵ်ႈၶိုၼ်ႈၼႆၶႃႈ။ သူၼ်တွၵ်ႇမူင်း တွၵ်ႇမႆႉ တွၵ်ႇပူဝ်း ၸိူဝ်းၼႆႉၵေႃႈ တူၵ်းတႅင်ႇႁႂ်ႈမၼ်းတဵမ် ႁႂ်ႈမၼ်းၶဝ်ႈတီႈၶဝ်ႈတၢင်း ႁႂ်ႈမၼ်းမေႃႇသူမ်ၵၼ်လီၼႆၶႃႈၼႃႇ။ တင်းတူဝ်လၶွၼ်း တင်းတႂ်ႈတင်းၼိူဝ် ႁႂ်ႈမၼ်းၶဝ်ႈႁႃၵၼ်လႆႈတင်းမူတ်း။ ဢၼ်ၼႆႉၵေႃႈ တေပဵၼ်ငၢၼ်းဢွၵ်ႇပႅပ်ႇၶွင်ၶႃႈတင်းၶႅၼ်ၼႆၶႃႈ။ ယင်းၼႆၵေႃႈ ၽၢၵ်ႇၽူၼ်ငၢၼ်းၸွမ်းလႄႈ ၽၢၵ်ႇတိတ်းတၢမ်း ယဝ်ႉၵေႃႈ ၵူတ်းလၢႆႉပၼ်ၽူၼ်ငၢၼ်းသေၵမ်းၶႃႈ။ မႂ်ႇသုင်ၶႃႈ။ သူၼ်ၸႂ်သၵ်ႉၵေႃႈ တၵ်ႉမႃးလႆႈၶႃႈၼႃႇ။ ၶိဝ်းၵေႃႈ ယင်းဝၢင်းယူႇၶႃႈ လိူၼ်ၼႃႈၶႃႈၼႃႇ။ ၸၢင်ႈၶဝ်ႈမႃးလႆႈၶႃႈ။